မႂ်ႇသုင်ၶႃႈ။ မိူဝ်ႈၽုၵ်ႈတေလႅၼ်ႈ 5 လၵ်းၶႃႈ၊ တေၶဝ်ႈလႅၼ်ႈ 5 လၵ်းၶႃႈ။ ၼႆႉပဵၼ်မၢႆၶႃႈႁဝ်းၶႃႈၼႆႉ 1681 ၶႃႈ။ ပဵၼ်မၢႆၶႃႈႁဝ်းၵမ်းလဵဝ်ၶႃႈၼႆႉ။ ၵႂႃႇဢဝ်မႃးတီႈလဵဝ်ၶႃႈ။ ၵိုၼ်းမႃးၵိုၼ်းၶႃႈ။ တႃႇတေပၼ်မၢႆၼႆႉၶႃႈၼေႃႈ ႁဵတ်းပွႆးႁဵတ်းလၢမ်းသေ ပၼ်ၼေႃႈ။ ၸုမ်းတမ်ႇၼူတ်ႇၶဝ် တင်းမႃးလဵင်ႉၼမ်ႉၼူမ်းၵတ်းဢေႃႈ။ ၵိုၼ်းၼႃႇၶႃႈ၊ ႁဵတ်းၵႂၢမ်းသေ ၵႃႈသေ ပၼ်ၸိူင်ႉၼၼ်ၶႃႈ။ ၶဝ်ႁဵတ်းပွႆးႁဵတ်းလၢမ်း မိူင်းဢမေႇရိၵႃႇၼႆႉၼႆၸိုင် ၶဝ်ႁဵတ်းမူၼ်ႈမူၼ်ႈသိူဝ်းသိူဝ်းၸိူင်ႉၼၼ်ၶႃႈ။ ၵူၼ်းလႅၼ်ႈၵေႃႈလႅၼ်ႈတႄႉတႄႉ၊ ၵူၼ်းႁဵတ်းၵႂၢမ်းၵေႃႈႁဵတ်းတႄႉတႄႉ၊ ၵူၼ်းပႂ်ႉပၼ်ႁႅင်းၵေႃႈပႂ်ႉပၼ်ႁႅင်းတႄႉတႄႉၼႆ မၼ်းပဵၼ်ၸိူင်ႉၼၼ်ၶႃႈ။ ၶႃႈလႆႈၵႂႃႇဢဝ်မႃးဢေႃႈၶႃႈ။ မိူဝ်ႈၽုၵ်ႈၼႆႉ တေမၢင်ႇဢဝ်ၶႃႈၼႃႈ။ တေမၢင်ႇၶႃႈ။ တႆးဢၼ်မိူင်း USA ဢသၢၵ်ႈ 54 ဢေႃႈၶႃႈ။ ၶႃႈႁဝ်း တေၶဝ်ႈလႅၼ်ႈ 5 လၵ်းၶႃႈ။ ႁဵတ်းသင်လႄႈၶဝ်ႈလႅၼ်ႈၼႆႉ မၼ်းမီးသၢမ်လွင်ႈၶႃႈၼေႃႈ။ ၶႃႈတေၶႄႉပိူၼ်ႈဢမ်ႇၸႂ်ႈၶႃႈ၊ ၶႃႈတေၶႄႉၶိုၼ်းတူဝ်ၸဝ်ႈၵဝ်ႇၶႃႈ။ ထီႉၼိုင်ႈ လွင်ႈၼမ်ႉၸႂ်ၵႅၼ်ႇၶႅင်မီးၸိူင်ႉႁိုဝ်ၼႆ ၶႃႈၶႂ်ႈႁူႉတူဝ်ၸဝ်ႈၵဝ်ႇၶႃႈ။ တူဝ်ၸဝ်ႈၵဝ်ႇၶႃႈ။ ၵူၼ်းၼမ်ႉၸႂ်ၵႅၼ်ႇၶႅင်ၼႆၶႃႈၼေႃႈ ဢၼ်ပိူၼ်ႈဢမ်ႇၶႂ်ႈႁဵတ်း ဢၼ်ယၢပ်ႇၼၼ်ႉ တေႁတ်းႁဵတ်းဢေႃႈ။ ၼႆႉပဵၼ်ၵူၼ်းၼမ်ႉၸႂ်ၵႅၼ်ႇၶႅင်ၶႃႈ။ ၵူၼ်းၼမ်ႉၸႂ်ဢူၼ်ႈၼႆတႄႉ ပေႃးယၢပ်ႇဢိတ်း ဢမ်ႇၶႂ်ႈႁဵတ်းၶႃႈ၊ ဢမ်ႇၶႂ်ႈၶဝ်ႈလႅၼ်ႈၶႃႈ၊ ဢီႈသင်ဢီႈသင်ၵေႃႈ ဢမ်ႇႁတ်းႁဵတ်းၶႃႈ။ ၶႃႈၶိုၼ်းၶႄႉတူဝ်ၸဝ်ႈၵဝ်ႇၶႃႈ။ ထီႉသွင် ၶႃႈၶႂ်ႈႁူႉၶႃႈၼေႃႈ ဢသၢၵ်ႈ 54 ၼႆႉ တူဝ်ၸဝ်ႈၵဝ်ႇၼႆႉ လွင်ႈၵႅၼ်ႇၶႅင်မီးၸိူင်ႉႁိုဝ်ၼႆ ၶႂ်ႈႁူႉဢေႃႈ။ ပွတ်ႇတိုၵ်ႉလီဝႃႈ၊ မၢၵ်ႇႁူဝ်ၸႂ်တိုၵ်ႉတွတ်ႇလီဝႃႈ၊ ႁူဝ်ၶဝ်ႇလူး မၢၵ်ႇၵဝ်ႈလူး တိုၵ်ႉၵႅၼ်ႇဝႃႈၼႆ ၶႂ်ႈႁူႉၶႃႈ။ ယွၼ်ႉမိူဝ်ႈၸိူင်ႉၼၼ် မိူဝ်ႈၽုၵ်ႈၼႆႉတႄႉ တေႁူႉၶႃႈ။ မၼ်းငၢႆႈငၢႆႈၶႃႈ 5 လၵ်းၶႃႈ။ ထီႉသၢမ် ၼမ်ႉၸႂ်ၶႃႈၼေႃႈ၊ ၼမ်ႉၸႂ်တူဝ်ၸဝ်ႈၵဝ်ႇၼႆႉ ပဵၼ်ၸိူင်ႉႁိုဝ်ၼႆ ပေႃးဢမ်ႇထူပ်းတၢင်းယၢပ်ႇၽိုတ်ႇ ပေႃးဢမ်ႇထူပ်းတၢင်းၵိၼ်းၼႆ ဢမ်ႇႁူႉၶႃႈ။ မိူဝ်ႈၽုၵ်ႈၼႆႉ တေထူပ်းၵမ်းလဵဝ်ၶႃႈ၊ တေမၢင်ႇၶႃႈ၊ 1 လၵ်း 2 လၵ်း ႁူႉ ၵမ်းၼႆႉ ထူၺ်ႈသႂ်ႇဝႃႈ ၶႂ်ႈၵပ်းမႃး မၢၵ်ႇႁူဝ်ၸႂ်တွတ်ႇဢဝ် တွင်ႇၼွင်ႉ ဢူၼ်းဢဝ် တေၵႄႈလိတ်ႈၸိူင်ႉႁိုဝ် ၶႃႈၶႂ်ႈႁူႉၼမ်ႉၸႂ်ၶႃႈႁဝ်းၶိုၼ်းဢေႃႈ။ ၶႃႈတေပႂ်ႉတူၺ်းၶိုၼ်းတူဝ်ၸဝ်ႈၵဝ်ႇၶႃႈ မိူဝ်ႈၽုၵ်ႈၼႆႉ။ ႁဵတ်းသင်ၼႆ လႅၼ်ႈ 5 လၵ်းၼႆႉတႄႉ မၼ်းတိုၼ်းႁိူဝ်ႉတႄႉတႄႉၶႃႈ၊ ႁူဝ်ၸႂ်ၵေႃႈၵႅၼ်ႇမႃးတႄႉတႄႉ၊ တင်းတူဝ်ၵေႃႈတေဢူၼ်ႈၵႂႃႇၶႃႈ ၶႃႈႁူႉ။ ၵူၺ်းၵႃႈ ၶႃႈသမ်ႉတေၵႄႈလိတ်ႈၸိူင်ႉႁိုဝ်။ ႁဵတ်းသင်ၼႆ လွင်ႈယူႇယၢပ်ႇဢၼ်လႅၼ်ႈၼႆႉၶႃႈၼေႃႈ ပေႃးမႃးသွၼ်ႇလွင်ႈတၢႆၼႆတႄႉ မၼ်းမီးၵႃႈႁိုဝ်ၶႃႈ။ ႁဵတ်းသင်ၼႆ ဢမ်ႇႁိုင်ဢမ်ႇၼၢၼ်း တေတၢႆယဝ်ႉၶႃႈ၊ တေတၢႆယဝ်ႉၶႃႈ၊ တေႁွတ်ႈမႃးမိူဝ်ႈလႂ်ဢမ်ႇႁူႉၶႃႈ။ သင်ဝႃႈတၢႆၼႆၸိုင် ၼိုင်ႈၶႅၼ်းယူႇယၢပ်ႇသေၼၼ်ႉၼေႃႈ။ ၶႃႈပွင်ႇၸႂ်ဝႆႉၸိူင်ႉၼၼ်။ ယွၼ်ႉမိူဝ်ႈၸိူင်ႉၼၼ် ၶႃႈၶႂ်ႈႁူႉၼမ်ႉၸႂ်ၶႃႈၼႆႉ တေတေႃႇသူႈၸိူင်ႉႁိုဝ် ပေႃးၺႃးတၢင်းယၢပ်ႇၽိုတ်ႇ။ ႁဵတ်းသင်ၼႆ ဢမ်ႇႁိုင်ဢမ်ႇၼၢၼ်း လွင်ႈတၢႆတေမႃးၶႃႈၼေႃႈ။ ပေႃးတၢႆၼႆတႄႉ တေလႆႈတေႃႇသူႈၵမ်းလဵဝ်ၶႃႈ။ ႁူဝ်ၸႂ်တေၵပ်ႉမႃးၶႃႈၼေႃႈ၊ တေဢမ်ႇသၢင်ႈထူၺ်ႈသႂ်ၶႃႈၼေႃႈ၊ တေၸဵပ်းၸွပ်ႇတင်းတူဝ်ၶႃႈ။ ယွၼ်ႉမိူဝ်ႈၸိူင်ႉၼႆလႄႈ ၶႃႈႁၢင်ႈႁႅၼ်းတႃႇတၢႆဢဝ်ၼႆႉ တီႈတႄႉတႄႉ ၶဝ်ႈလႅၼ်ႈ 5 လၵ်းၼႆႉၼႆၸိုင် ႁၢင်ႈႁႅၼ်းတႃႇတၢႆၶႃႈ။ ယွၼ်ႉမိူဝ်ႈၸိူင်ႉၼၼ် မိူဝ်ႈၽုၵ်ႈ ၶႃႈႁဝ်းတႆးဢၼ်မိူင်း USA တေၶဝ်ႈလႅၼ်ႈၶႃႈ။ မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ၶႅၼ်းတေႃႈ ပႂ်ႉပၼ်ႁႅင်းၶႃႈႁဝ်းသေၵမ်းၶႃႈ။ မႂ်ႇသုင်ၶႃႈ တႆးဢၼ်မိူင်း USA ယူႇတီႈလႂ်ၵေႃႈပဵၼ်တႆး ပၢႆးယူႇလီပဵၼ်ထီႉၼိုင်ႈၶႃႈ။ ၼႆႉၶႃႈ မၢႆမၼ်းတႄႉ 1681 ၶႃႈ။ မႂ်ႇသုင်ၶႃႈ။